မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 5 လိူၼ်ထူၼ်ႈ 10 ပီ 2025 ၶႃႈၼႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ၶၢဝ်းယၢမ်းၵၢင်ဝၼ်း 12 မူင်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၵၢင်ၼႂ်ၸဝ်ႉၶႃႈ ဢမ်ႇတူဝ်ႈတၼ်းလႆႈလႄႈ ဢမ်ႇလႆႈမႃးတၢင်ႇပၼ်ၶၢဝ်ႇပီႈၼွင်ႉၶဝ်။ ၶၢဝ်းယၢမ်းၵၢင်ဝၼ်းတဵင်ႈၼႆႉ ႁဝ်းၶႃႈမႃးထွမ်ႇၸွမ်းၵၼ်ၵႂႃႇၶႃႈၼေႃႈ ဝႃႈမီးလွင်ႈသင်လၢႆလၢႆၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈဝႃး ဝႃးႁေၶႃႈ လူၶၢဝ်ႇၵႂႃႇႁူဝ်ၶမ်ႈယဝ်ႉ ၵေႃႈမီးၶၢဝ်ႇၶိုၼ်ႈမႃး ၶၢဝ်းယၢမ်းႁူဝ်ၶမ်ႈ 5 မူင်းပၢႆ 35 မိၼိတ်ႉၼႆၶႃႈၼေႃႈ။ တီႈဝဵင်းသီႇပေႃႉ တီႈဝၢၼ်ႈၼမ်ႉသိမ်ႇ ပဵၼ်တီႈဢွင်ႈတီႈပိူၼ်ႈတိုၵ်ႉၶုတ်းၶမ်းၼႆၶႃႈၼႃႈ။ မၼ်းတေမီးသုမ်ႉၵူၼ်းႁဵတ်းၵၢၼ်ၸိူဝ်းၼႆႉယူႇသဝ်းဝႆႉၶႃႈၼေႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇလႄႈ တိူဝ်ႉၺႃးၵူၼ်းသွင်ၵေႃႉ လႆႈႁူႉဝႆႉၸိူင်ႉၼႆၶႃႈ။ ၵူၼ်းသွင်ၵေႃႉၼႆႉ ပဵၼ်ၸၢဝ်းလႃးႁူႇၼႆၶႃႈၼႃႈ။ ၵေႃႉၼိုင်ႈၼႆႉၵေႃႈ ၶႃပေႃးပုတ်းဢွၵ်ႇၵႂႃႇၵမ်းလဵဝ်ၼႆၶႃႈၼေႃႈ။ လႆႈႁပ်ႉတၢင်းမၢတ်ႇၸဵပ်းႁၢဝ်ႈႁႅင်းဝႃႈၼႆၶႃႈၼႃႈ။ ဢၼ်ၼၼ်ႉပဵၼ်ၵႂႃႇမိူဝ်ႈႁူဝ်ၶမ်ႈ 5 မူင်းပၢႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးသိုပ်ႇထွမ်ႇတူၺ်းထႅင်ႈ ၶမ်ႈဝႃး ၼႂ်းဝၼ်းထီႉ 4 လိူၼ်ထူၼ်ႈ 10 ပီ 2025 ၶၢဝ်းယၢမ်း 8 မူင်း 22 မိၼိတ်ႉ ၼႂ်းဝဵင်းသီႇပေႃႉမိူၼ်ၵၼ်ၼႆၶႃႈၼႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈမႃးပွႆႇမၢၵ်ႇသႂ်ႇ ဢၼ်ပဵၼ်ပၢင်သဝ်းတပ်ႉမၢၼ်ႈဢၼ်ၵဝ်ႇ ဢၼ်ပဵၼ် ၶလယ 23 ယဝ်ႉၵေႃႈ ႁူင်းႁဵၼ်းၸၼ်ႉသုင်မၢႆ 2 ယဝ်ႉၵေႃႈ ဝၢၼ်ႈၵျွင်းၸု ၵျွင်းမုၼ်ၸဝ်ႈ ဢၼ်မီးတီႈဝၢၼ်ႈၵျွင်းၸုၼႆၶႃႈၼေႃႈ မႃးပွႆႇမၢၵ်ႇၵႂႃႇပဵၼ်ႁႃႈလုၵ်ႈဝႃႈၼႆၶႃႈၼႃႈ။ တူၵ်းၵႂႃႇၼႂ်းႁူင်းႁဵၼ်းၸၼ်ႉသုင်မၢႆ 2 ၼႆႉ သွင်လုၵ်ႈၼႆၶႃႈၼေႃႈ။ ၽၢႆႇတူၵ်းၵျွင်းၶႃႈၼႃႈ ၽၢႆႇလင်ၵျွင်းၼႆႉ တူၵ်းၵႂႃႇၼိုင်ႈလုၵ်ႈဝႃႈၼႆၶႃႈ ၽၢႆႇလင်ႁူင်းႁဵၼ်းၼႆႉၶႃႈၼႃႈ။ ယဝ်ႉၵေႃႈ တပ်ႉ 23 ၶလယ သမ်ႉၼိုင်ႈလုၵ်ႈ တူၵ်းၵႂႃႇႁိမ်း ၵျွင်းမုၼ်ၸဝ်ႈ ဝၢၼ်ႈၵျွင်းၸု ၼိုင်ႈလုၵ်ႈၼႆၶႃႈၼႃႈ။ ႁိူၼ်းယေးလူႉၵွႆတင်းၼမ် ၵျွင်းမုၼ်ၸဝ်ႈ ၵျွင်းၸုၼႆႉၵေႃႈ လူႉၵွႆၵႂႃႇတင်းၼမ်ၼႆၶႃႈၼေႃႈ။ ၶၢဝ်ႇတႄႉၶိုၼ်ႈမႃးဝႃႈ ဢမ်ႇမီး ဢမ်ႇတိူဝ်ႉၵူၼ်းၼႆၶႃႈၼႃႈ။ မၼ်းတေတိူဝ်ႉႁူင်းၵေႃႇၵႆႇ ႁိူၼ်းယေး ပီႈၼွင်ႉၵူၼ်းဝၢၼ်ႈၵမ်ႈၼမ်လႄႈ ၵျွင်း ဝၢၼ်ႈၵျွင်းၸုတႄႉ လူႉၵွႆၵႂႃႇတင်းၼမ်ဝႃႈၼႆၶႃႈၼေႃႈ။ ဢၼ်တိူဝ်ႉၵူၼ်းတႄႉၵေႃႈ တေမီးဢၼ်ၵႂႃႇပွႆႇသႂ်ႇၼႂ်းဝၢၼ်ႈၼမ်ႉသိမ်ႇ မိူဝ်ႈႁူဝ်ၶမ်ႈ 5 မူင်း 35 ၼၼ်ႉၵူၺ်းၶႃႈၼႃႈ။ ၼႆႉၵေႃႈ ၶၢဝ်းတၢင်းဝၼ်းလဵဝ် တေလႆႈဝႃႈ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ပွႆႇမၢၵ်ႇသႂ်ႇဝဵင်းသီႇပေႃႉ ပဵၼ်သၢမ်ၵမ်းၼႆၶႃႈၼႃႈ။ ၵၢင်ၼႂ်ၸဝ်ႉၸဝ်ႉၼႆႉၵေႃႈ ပွႆႇသႂ်ႇတီႈႁိမ်းဝၢၼ်ႈ တီႈမၢၼ်ႈႁၢႆးၼႆၶႃႈၼေႃႈ။ တေလႆႈဝႃႈပဵၼ်ႁူင်းသဝ်းပလိၵ်ႈဢၼ်ၵဝ်ႇၼႆၶႃႈၼႃႈ။ ၽိူဝ်ႇႁူဝ်ၶမ်ႈမႃး ၺႃးတီႈဝၢၼ်ႈၼမ်ႉသိမ်ႇ၊ ၵၢင်ၶမ်ႈမႃး 8 မူင်းပၢႆၼႆႉသမ်ႉ ၺႃးၵႂႃႇတီႈၸိူင်ႉၼင်ႇၶႃႈလူး ဢၼ်မိူဝ်ႈလဵဝ် ႁူင်းႁဵၼ်းၸၼ်ႉသုင်မၢႆ 2 ၵျွင်းမုၼ်ၸဝ်ႈ ဝၢၼ်ႈၵျွင်းၸု ယဝ်ႉၵေႃႈပဵၼ်တပ်ႉ ၶလယ 23 ၼႆၶႃႈၼေႃႈ။ ဢၼ်ၵၢင်ဝၼ်းၵႂႃႇပွႆႇသႂ်ႇတီႈဝဵင်းၼမ်ႉသၼ်ႇၼၼ်ႉတႄႉၵေႃႈ ၶႃႈလႆႈလူၵႂႃႇပၼ်ပီႈၼွင်ႉႁဝ်းၶႃႈၼႃႈ။ ၶႃႈလႆႈလူၵႂႃႇပၼ်ၼႂ်းသိုဝ်ႇၶၢဝ်ႇတႆးထီႇဝီႇဢွၼ်ႇလၢႆးၶႃႈၼေႃႈ။ ယွၼ်ႉၼၼ်လႄႈ ၶႃႈတေဢမ်ႇသိုပ်ႇလၢတ်ႈထႅင်ႈၶႃႈၼႃႈ။ တီႈၼႆႈ ႁဝ်းၶႃႈၵႂႃႇထွမ်ႇတူၺ်းထႅင်ႈၶၢဝ်ႇတၢင်ႇဢၼ်ၶႃႈၼေႃႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇမႄႈၶွင်ၶိုၼ်ႈမႃးဝႃႈ ၸဝ်ႈၼႃႈတီႈၶႁၢတ်ႇၵၢၼ်ၶုၼ် ဢၼ်တူၵ်းပုၼ်ႈၽွၼ်းတီႈၸႄႈဝဵင်းၵျွၵ်ႉမႄးၶဝ် မီးၶေႃႈပူင်ၽၢႆႇၼိူဝ်ၶဝ် သင်ႇတူၵ်းလူင်းမႃးၼႆၶႃႈၼႃႈ။ ဢၼ်ပဵၼ်ႁွင်ႈၵၢၼ်ၽၢႆႇပၢႆးပိင်ႇၺႃႇ ႁႂ်ႈၸဵဝ်းမိူဝ်းႁၢပ်ႇၵၢၼ်ဝႆးဝႆး သင်ၸိူဝ်ႉဝႃႈမႃးတူၵ်းလိုၼ်းၼႆၸိုင် တေဢမ်ႇပၼ်ငိုၼ်းႁူဝ်လိူၼ်ၶဝ်ဝႃႈၼႆၶႃႈၼေႃႈ။ ယွၼ်ႉပိူဝ်ႈႁူင်းႁဵၼ်းၸၼ်ႉသုင် ႁူင်းႁဵၼ်းဢၼ်မီးယူႇၼႂ်းဝဵင်းၵျွၵ်ႉမႄး ယၢမ်းတေႃႈလဵဝ် တင်းမူတ်း 18 လင် တေဢၢၼ်းပိုတ်ႇၽုၺ်ႇၼႂ်းဝူင်ႈၼႃႈတေမႃးၼႆႉ ယွၼ်ႉၼၼ်လႄႈ ဢၼ်ပဵၼ်မေႃသွၼ်ၶဝ် ဢၼ်ႁၢပ်ႇပုၼ်ႈၽွၼ်းပဵၼ် ၵဵဝ်ႇၵပ်းလူၺ်ႈႁွင်ႈၵၢၼ်ပၢႆးပိင်ႇၺႃႇ တင်းသဵင်ႈတင်းမူတ်းၼႆႉ ႁႂ်ႈမႃးၽႅဝ် တေလႆႈဝႃႈ ၼႂ်းၶၢဝ်းတၢင်းဝၼ်းသွင်ဝၼ်းၼႆႉၼႆၶႃႈၼေႃႈ ႁႂ်ႈပေႃးၶိုတ်းတၼ်းၼႃႇ ႁႂ်ႈတေၽုၺ်ႇလႆႈႁူင်းႁဵၼ်းဝႆးဝႆးဝႃႈၼႆၶႃႈ။ ပေႃးမႃးတူၵ်းလိုၼ်းၼႆၵေႃႈ တေဢမ်ႇၸၢႆႇပၼ်ငိုၼ်းႁူဝ်လိူၼ်ဝႃႈၼႆၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ႁုပ်ႈဝဵင်းၵျွၵ်ႉမႄး ၼႂ်းဝၼ်းမိူဝ်ႈဝႃးၼႆႉၶႃႈၼႃႇ။ မိူဝ်ႈၼႆႉတႄႉၵေႃႈ မၼ်းပႆႇၶိုၼ်ႈမႃးသင်ၼႆၶႃႈၼေႃႈ။ ဢၼ်ပဵၼ် ဢေႃႇပရေႇတႃႇ ဢႃႇတမ်ႇၼႆၶႃႈၼႃႇ ဢၼ်ပဵၼ်သိမ်း ဢႃႇတမ်ႇၼၼ်ႉၶႃႈၼႃႇ ၽၢႆႇၶွမ်ႇပၼီႇ ၽၢႆႇတိတ်းတေႃႇၵပ်းသိုပ်ႇၶႃႈၼေႃႈ တေလႆႈဝႃႈ ဢေႃႇပရေႇတႃႇ ဢႃႇတမ်ႇ ယၢမ်းတေႃႈလဵဝ်ၼႆႉ တိုၵ်ႉၶတ်းၸႂ်မႄးႁၢင်ႈႁႅၼ်း လၵ်းသဝ်ၶဝ် ဢၼ်လူမ်ႉဝႆႉၸိူဝ်းၼၼ်ႉလႄႈ ႁူမ်ႈပႃးၶိူင်ႈၸၢၵ်ႈၶဝ်ၸိူဝ်းၼႆႉလႄႈၼႆၶႃႈ။ မိူဝ်ႈလဵဝ်ၼႆႉ မႄးယူႇတင်းဝၼ်းတင်းၶိုၼ်းဢႃႉ ၼင်ႇႁိုဝ်တေၸဵဝ်းပၼ်လႆႈ တႃႇပီႈၼွင်ႉၵူၼ်းၼႂ်းပိုၼ်ႉတီႈၶဝ် ၸႂ်ႉတိုဝ်းၵႂႃႇ ဢမ်ႇဝႃႈလႅင်းၽူင်းႁႃႉ ဢိၼ်ႇထႃႇၼႅတ်ႉႁႃႉၼႆ တိုၵ်ႉၶတ်းၸႂ်ၶိုင်ပွင်ဝႆႉယူႇဝႃႈၼႆၶႃႈ။ သိုပ်ႇသေၵေႃႈ မီးထႅင်ႈၶၢဝ်ႇ သဵၼ်ႈတၢင်းသၢႆတၢင်း ဢၼ်လုၵ်ႉဝဵင်းလိူဝ်ႇမႃးတူၼ်ႈတီး ဢၼ်တေလႆႈၸႂ်ႉ သဵၼ်ႈတၢင်းဢၼ်မီးၼႂ်းႁူၺ်ႈၵိုတ်ႈၼၼ်ႉ ယၢမ်းတေႃႈလဵဝ် ၵႂႃႇမႃးလႆႈလီလီယဝ်ႉ ဝႃႈၼႆၶႃႈ။ ဢၼ်ပဵၼ် တေလႆႈဝႃႈ တႃႈလူတ်ႉ ၵႃးၵိၵ်ႉၶႃႈၼႃႇ လႅင်းၵႃးၸိူဝ်းၼႆႉၼႆၵေႃႈ တႄႇၸၼ်ႁေလႅၼ်ႈၼေႃႈ ဝႃႈၼႆၶႃႈၼေႃႈ။ ယၢမ်းတေႃႈလဵဝ် ၵႃႈၶၼ်မၼ်းတႄႉၵေႃႈ ဝဵင်းလိူဝ်ႇလႄႈၵျွၵ်ႉမႄးၼႆႉ တေမီးယူႇမွၵ်ႈၼိုင်ႈၵေႃႉၼႆႉ လႆႈပၼ်ယူႇမွၵ်ႈ 50,000 ၸိူဝ်းၼႆႉၼႆၶႃႈၼႃႇ။ ၵႃႈၶၼ်လူတ်ႉတႄႉၵေႃႈ မၼ်းတေပႅၵ်ႇပိူင်ႈၵၼ်ဢိတ်းဢိတ်းၼႆၶႃႈၼႃႇ။ ပေႃးဝႃႈၵဵတ်ႉႁဝ်း ဢၼ်ႁဝ်းၶီႇၼၼ်ႉ မိူၼ်ၵၼ်ၵေႃႈ တေပိူင်ႈၵၼ်ယူႇဢိတ်းဢိတ်း ဝႃႈၼႆၶႃႈ။ ၼႆတႄႉၵေႃႈ ပီႈၼွင်ႉၵူၼ်းၼႂ်းပိုၼ်ႉတီႈတႄႉၵေႃႈ မုင်ႈမွင်းႁႂ်ႈၵႃႈလူတ်ႉ လူတ်းလူင်းမႃး ယွမ်းလူင်းမႃးမိူၼ်ၵဝ်ႇ ယွၼ်ႉပိူဝ်ႈဝႃႈ သဵၼ်ႈတၢင်းသၢႆတၢင်းၵေႃႈ မၼ်းလႆႈၵႂႃႇယၢပ်ႇမိူၼ်မိူဝ်ႈဢွၼ်တၢင်းၶႃႈၼႃႇ။ ၵူႈပွၵ်ႈၼႆႉ တႃႇတေလႆႈလုၵ်ႉမိူင်းတႆးႁဝ်းၵႂႃႇဝဵင်းလိူဝ်ႇၼႆႉ တေလႆႈဝႃႈ ၶၢမ်ႈႁူၺ်ႈၶၢမ်ႈလွႆလၢႆလုၵ်ႈၶႃႈၼေႃႈ။ ယၢမ်းတေႃႈလဵဝ်ၼႆႉ ပေႃးလူင်းႁူၺ်ႈၵိုတ်ႈၶိုၼ်ႈလွႆၵႂႃႇ ၵႂႃႇၽႅဝ်ဝဵင်းၼွင်ၶဵဝ် ပၢင်ဢူးၵေႃႈ ဢမ်ႇပွင်ႇၸႂ်ၶႃႈၼႃႇ။ ၶၢဝ်းတၢင်းဝဵင်းလိူဝ်ႇ တူၼ်ႈ ၵျွၵ်ႉမႄးၵေႃႈ မွၵ်ႈ 2-3 ၸူဝ်ႈမူင်းၵူၺ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝဵင်းၵျွၵ်ႉမႄး တေႃႈလဵဝ်ၼႆႉ မီးၸဝ်ႈၼႃႈတီႈၶဝ်ၵေႃႈ ပၼ်ၶဝ်ႈၶိုၼ်းၼႂ်းဝဵင်း မိူၼ်ၵဝ်ႇဢႃႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁိမ်းပၢႆႉ တေလႆႈဝႃႈ မွၵ်ႇဢူးၶႃႈၼႃႇ ပၢႆႉၶဝ်ႈဝဵင်းၵျွၵ်ႉမႄးၼၼ်ႉၵေႃႈ တေမီးသိုၵ်းႁၢၼ်ၽၢႆႇသိုၵ်းမၢၼ်ႈၶဝ် ပႂ်ႉၸႅတ်ႈထၢမ်တူၺ်း ဢိတ်းဢိတ်းဢွတ်းဢွတ်းယူႇ ဝႃႈၼႆၶႃႈ။ ယွၼ်ႉၼၼ်လႄႈ ယၢမ်းၼႆႉၵေႃႈ ၶႂ်ႈယွၼ်းပၼ်ၾၢင်ႉပႃးထႅင်ႈ ယႃႇပေလိုမ်းမၢႆၾၢင်တူဝ်ၵဝ်ႇလႄႈ သဵၼ်ႈမၢႆမုၵ်ႉႁေႃႁိူၼ်းၼႆၶႃႈၼေႃႈ။ ၸႃႉဢၼ်ပၢႆႈၽေးၵႂႃႇမီးတီႈၵႆ တေပွၵ်ႈမႃးၶိုၼ်းၼႂ်းဝဵင်းၸိူဝ်းၼၼ်ႉ။ ယဝ်ႉၵေႃႈ ၵူၼ်းပိုၼ်ႉတီႈၶႃႈၼႃႇ ဢၼ်ပဵၼ်ပီႈၼွင်ႉဝဵင်းၵျွၵ်ႉမႄးၶဝ် ၺႃးၺွပ်းၵႂႃႇမိူဝ်ႈၽွင်း TNLA ၵုမ်းၵမ်ဝႆႉၼၼ်ႉၶႃႈၼႃႇ ဢၼ်ၶဝ်ထၢင်ႇထိူမ်ဝႃႈပဵၼ်ၽူႈၸွပ်ႇ ၽူႈလၵ်ႉပၼ်ၶၢဝ်ႇ တပ်ႉသိုၵ်းမၢၼ်ႈ ၸိူဝ်းၼၼ်ႉၼႃႇ ၼၼ်ႉၺွပ်းၵႂႃႇ ႁူဝ် 10 ၵေႃႉမၼ်းၼၼ်ႉ ၵေႃႈမီးတီႈသီႇပေႃႉ ယၢမ်းတေႃႈလဵဝ်ၵေႃႈ ၶဝ်ပွႆႇပၼ်ၶိုၼ်းၼႃႇ ဝႃႈၼႆၶႃႈ။ ၵူၺ်းၵႃႈဝႃႈ ၵွပ်ႈပိူဝ်ႈဢမ်ႇလႆႈပွင်ႇၶၢဝ်ႇပွင်ႇငၢဝ်းတၢင်းလႂ်ႁေ ပွႆႇမႃးၸိူင်ႉၼၼ်လႄႈ မၢင်ၵေႃႉလႆႈပႆတၢင်းႁေ ပွၵ်ႈမႃးႁိူၼ်းၼႆၵေႃႈမီးၼႆၶႃႈၼႃႇ။ ၼႆႉၵေႃႈပဵၼ်လွင်ႈယၢပ်ႇၽိုတ်ႇပီႈၼွင်ႉၵူၼ်းမိူင်းႁဝ်းၶႃႈၼေႃႈ။ ၶၢဝ်ႇၶိုပ်ႈၼႃႈတွၼ်ႈတႃႇဝဵင်းၵျွၵ်ႉမႄးတႄႉၵေႃႈ တေမီးမွၵ်ႈၼႆႉၶႃႈၼႃႇ။ တၢင်ႇဢၼ်တၢင်ႇလွင်ႈတႄႉၵေႃႈ တေမီးထႅင်ႈၶၢဝ်ႇဢၼ်ၼၼ်ႉၶႃႈ။ ၶႃႈလႆႈလူပၼ်ၶွင်ႉၶႃႈ ၶွင်ႉတႆးတီႇဝီႇဢွၼ်ႇလၢႆးၶႃႈ ဢမ်ႇတွင်းလီလီ ၵူၺ်းၵႃႈပဵၼ်ၶၢဝ်ႇ တီႈဢၼ်ၽူႈၸၢႆးၵေႃႉၼိုင်ႈ လၵ်ႉၸုင်လိၼ်သေၵႂႃႇ ၽွၵ်ႈဢဝ်ႁၢၼ်ႉၶမ်း တီႈဝဵင်းၼမ်ႉတိုၵ်းၼၼ်ႉၶႃႈၼႃႇ။ ဝဵင်းၼမ်ႉတိုၵ်းၼႃႈတီႈ UWSA ၵုမ်းၵမ်ၼၼ်ႉၶႃႈၼေႃႈ။ လုၵ်ႉတီႈႁွင်ႈၼမ်ႉႁိမ်းၶၢင်ႈႁၢၼ်ႉၶၢႆၶမ်း ၸုင်ၶဝ်ႈလိၼ်ၵႂႃႇႁေ ၵႂႃႇပွင်ႇၼႂ်းႁၢၼ်ႉၶမ်းၶႃႈၼႃႇ။ ယဝ်ႉၵေႃႈ ၵၢင်ၼႂ်ၸဝ်ႉၸဝ်ႉၵေႃႈ လၵ်ႉၸုင်ဢဝ်ၵႂႃႇၶမ်းၼႆၶႃႈၼေႃႈ။ ယၢမ်းတေႃႈလဵဝ် ၺွပ်းလႆႈၵႂႃႇယဝ်ႉၼႆၶႃႈၼႃႇ။ ၽူႈၸၢႆးၵေႃႉၼၼ်ႉ မၼ်းယွမ်းႁပ်ႉမႃးဝႃႈ ၶၢဝ်းတၢင်းမၼ်းၸုင်လိၼ် တႄႇဢဝ်ႁွင်ႈၼမ်ႉႁိမ်းၶၢင်ႈတၢင်းၼၼ်ႉ တေႃႇပေႃးမႃးထိုင်ၼႂ်းႁၢၼ်ႉၶမ်းၼႆႉ လႆႈၶုတ်းၶၢဝ်းတၢင်း 9 ဝၼ်းၶႃႈဝႃႈၼႃႇ။ ယွၼ်ႉပိူဝ်ႈဝႃႈ ၶႂ်ႈမီးႁိူၼ်းမႂ်ႇၼႆၶႃႈဝႃႈၼႃႇ။ ၵၢင်ၸႂ်မၼ်းၸၢႆးတႄႉၵေႃႈ ႁႃငိုၼ်းယၢပ်ႇၼႃႇလႄႈ လႆႈဝူၼ်ႉၼႆၶႃႈဝႃႈ ဢဝ်ၵေႃႈၵႂႃႇၶၢႆၵမ်ႈၽွင်ႈ ၵမ်ႈ ၶူဝ်းၶွင်ငိုၼ်းၶမ်းၵမ်ႈၽွင်ႈလႄႈ ငိုၼ်းၵမ်ႈၽွင်ႈတႄႉၵေႃႈ ၺွပ်းလႆႈၶိုၼ်းယူႇၼႆၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇ လႆႈဝႃႈၸုမ်း UWSA လႄႈ MNDAA ၶဝ်ႁူမ်ႈမိုဝ်းၵၼ်ႁႂ်ႈၺွပ်းလႆႈၶိုၼ်းၶႃႈၼေႃႈ။ ၵူၼ်းၼႃႈတီႈၸိူဝ်းၼၼ်ႉတႄႉ ၺွပ်းလႆႈဝႆးၼႃႇၶႃႈၼႃႇ။ ပေႃးပဵၼ်ၼႃႈတီႈတၢင်ႇတီႈတႄႉၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ။ ယဝ်ႉၵေႃႈ ၶၼ်ငိုၼ်းလႄႈၶၼ်ၶမ်း ၶၼ်ၶမ်းတႄႉၵေႃႈ တေလႆႈဝႃႈ ဢမ်ႇသုင်ထႅင်ႈၼႃႇႁႄႉၼၼ်ႉၼေႃႈၶႃႈၼႃႇ။ ၶၼ်ငိုၼ်းၼႆႉၵေႃႈ ယၢမ်းတေႃႈလဵဝ် တႄႇလူင်းမႃးၶိုၼ်းၼေႃႈၶႃႈၼေႃႈ။ ၶၼ်ၶမ်းၼႆႉၵေႃႈ 1 ၵျၢပ်ႈ 80 သႅၼ်ပၢႆ 50,000 ၼႆၶႃႈၼႃႇ။ ၶၼ်ငိုၼ်းတႄႉၵေႃႈ 1 ဝၢတ်ႇထႆး တေလႆႈမွၵ်ႈ 118 ပျႃး ၸိူင်ႉၼႆၶႃႈၼႃႇ။ ငိုၼ်းၶႄႇ 1 ယွၼ်ႇ တေလႆႈယူႇမွၵ်ႈ 507 ၶၼ်ၶႃႈ။ ဢမေႇရိၵၢၼ်ႇ 1 တေႃႇလႃႇ တေလႆႈယူႇမွၵ်ႈ 3,900 ၼႆၶႃႈၼႃႇ။ ႁဝ်းၶႃႈ ၸင်ႇဝႆႉႁူပ်ႉထူပ်းၵၼ်ထႅင်ႈၶႃႈၼေႃႈ ႁူဝ်ၶမ်ႈမႃး။ ဢမ်ႇၼၼ်ၵေႃႈ ပေႃးဝႃႈမီးၶၢဝ်ႇၶိုပ်ႈၼႃႈၵေႃႈ ၼႂ်းဝၼ်းမိူဝ်ႈၽုၵ်ႈမႃးၶႃႈ ၵွႆႈမႃးတၢင်ႇပၼ်ထႅင်ႈၶႃႈၼႃႇ။ ယိၼ်းၸူမ်း ၵူႈၵေႃႉၵူႈၵူၼ်း တီႈၶဝ်ႈမႃးပၼ်ႁႅင်း ၶဝ်ႈတူၺ်းပၼ်ၵူႈၶွင်ႉတၢင်းၶႃႈၼႃႇ။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ ဢၢင်ႈမႄးလီ ပဵၼ်လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။